မိူဝ်ႈလဵဝ်ၼႆႉ သူသပ်းလႅင်းၼႄပၼ်ႁဝ်းႁေလူး ဝႃႈမၼ်းပဵၼ်လွင်ႈတၢင်းဢီႈသင် ဢၼ်ဝႃႈၼၼ်ႉ။ ဢူဝ်း လႆႈၶႃႈဢေႃႈ၊ ႁဝ်းတေသပ်းလႅင်းၼႄသူ။ ၵူၼ်းၵေႃႉၼႆႉၼႆႉ ပဵၼ်ပေႃႈသူႁိုဝ်လႃႇ။ ႁဝ်းၵေႃႈႁူႉလီၼႃႇယဝ်ႉဝႃႈ သူၼႆႉ လႅပ်ႈဝႃႈပဵၼ်ၶိုၵ်ႉၶႅမ်ႉတႄႉၼႆၼႃႇ။ ႁဝ်းတင်းသွင်ၵေႃႉၼႆႉ ပဵၼ်တႆးၵေႃႉၵၼ် ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ ပေႃးၼေႃႈ မၼ်းထွတ်ႇၵူၼ်ႇလႅၼ်ႈၸမ်ၵိဝ်ႇၼႃႇ။ ယိၼ်းလီၸူမ်းၸွမ်းတႄႉဝႃႈ ၶဝ်မီးလုၵ်ႈၸၢႆးၵတ်ႉၶႅၼ်ႇၸိူင်ႉၼင်ႇသူၼႆႉ။ ဢိူဝ်ႈ ၵျႃႉတႄႉၼႆႉ ဢၼ်မႂ်းလၢတ်ႈၼႆႉၵေႃႈ။ ယၢမ်းၼၼ်ႉ မၼ်းၸၢႆးၸင်ႇၶိုၼ်းလၢတ်ႈထႅင်ႈၵမ်းဝႃႈ ၵူၼ်းၵေႃႉၼၼ်ႉ လူးပဵၼ်ဢီႈသင်လႄႈ ပေႃးထၢင်ႇဝႃႈၼၼ်။ ယၢမ်းၼၼ်ႉ မၼ်းၵေႃႈၸင်ႇဝႃႈ ဢေႃႈ သူလၢတ်ႈထိုင်ၼႆႉ ၵူၼ်းၵေႃႉၼႆႉ ၸွင်ႇၸႂ်ႈ။ မိူဝ်ႈယၢမ်းၼၼ်ႉၼႃႇ ၸွင်ႇသူႁိုဝ် ၶဝ်ဢၢင်ႈၸိုဝ်ႈဢၢင်ႈသဵင်ဝႃႈ ၶဝ်ပဵၼ်ပေႃႈသူၼႆၵႂႃႇၼႆ။ မိူဝ်ႈလဵဝ်ၼႆႉ ႁဝ်းတေဢၢၼ်းသင်ႇသွၼ်ၶဝ်ၼႆႉၼႃႇ၊ ႁဝ်းတေဢမ်ႇပွႆႇၶဝ်လွတ်ႈဢွၵ်ႇၵႂႃႇတီႈၼႂ်းပၢင်ပွႆးၼႆႉၵမ်းလဵဝ်။ ၸွမ်းၼင်ႇႁဝ်းပဵၼ်လုၵ်ႈၼွင်ႉသမ်ၸႂ်သူၵေႃႉၼိုင်ႈၼႆႉ ႁဝ်းတေၶပ်းၶိုင်ၵၢၼ်ၵမ်းလဵဝ်ၶႃႈ၊ ႁဝ်းတေဢမ်ႇပၼ်မႃးယႃႉပၢင်ပွႆးသူၵမ်းလဵဝ်။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈၸင်ႇဝႃႈ ဢိုတ်းသူပ်းသူဝႆႉ မိူဝ်ႈလဵဝ်ၼႆႉ ယႃႇပေလၢတ်ႈၵႂၢမ်းၼမ်ႁႅင်းၵေႃႈ ၶၢၼ်ႉငိၼ်းၵႂၢမ်းမႃးလႃႈ။ မိူဝ်ႈတႄႇမၼ်း ႁဝ်းထၢင်ႇဝႃႈ သူၶဝ်ႈမႃးႁဵတ်းၵၢၼ်တီႈၼႆႈ သူမီးလွင်ႈတၢင်းၼမ်ႉၵတ်ႉ ဢၼ်ဝႃႈၼၼ်ႉ၊ ၵူၺ်းၵႃႈ သူဢမ်ႇႁူႉတီႈပွင်ႇတီႈပျေႃႇသေ ဢမ်ႇမေႃၸႅၵ်ႇၽႄဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်ဝႃႈၼၼ်ႉ။ ၼင်ႇပေႃးႁဝ်းၵေႃႈ သူတင်းတွင်းၵွင်ႈၽိတ်းယူႇၼၼ်ႉၼႆ။ ႁိူဝ်ႉ ဝႃႈႁိုဝ်လႃႇၼၼ်ႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ႁေး ၶႂ်ႈဝႃႈၸိူင်ႉႁိုဝ်တႄႉတႄႉလႃႇၼႆ။ ယၢမ်းၼၼ်ႉ ၽူႈတႅမ်ႈမၢႆၵေႃႈ ၸင်ႇလႆႈပႆၶဝ်ႈမႃးသေဝႃႈ ႁဝ်းတေလၢတ်ႈၼႄသူႁေ ၵူၼ်းၵေႃႉၼႆႉၼႆႉ ၶဝ်ပဵၼ်ပေႃႈလဵင်ႉလူင်ႁဝ်းၼႆႉၼႃႇ သူဢမ်ႇႁူႉၵွၼ်ႇႁႃႉၼႆ။ ၶိင်းၶဝ်ၸိူဝ်းၼၼ်ႉၵေႃႈ ပဵၼ်ဢၼ်တူၵ်းၸႂ်ၵႂႃႇ။ ႁိူဝ်ႉ ၵွႆၶီႈလိင်းဢဝ်ပိူၼ်ႈၼႆႁဝ်းတႄႉ။ ပေႃႈလုင်းၵေႃႉၼႆႉတႄႉၵေႃႈ ဢမ်ႇလႆႈလၢတ်ႈဢီႈသင်ၼမ်ၵေႃႈ ဢူဝ်း တဵၼ်းၶဝ်လၢတ်ႈၽိတ်းလွင်ႈတႄႉၼႆ ပေႃးၼၼ် ၵဝ်လၢတ်ႈမႂ်းလၢႆပွၵ်ႈလၢႆၵမ်းဢႃႈ မႂ်းဢမ်ႇထွမ်ႇၶေႃႈၵႂၢမ်းၶဝ်ၵူၺ်း။ ၽႂ်ၸႂ်ႉမူႇၸုမ်းသူ ဢမ်ႇၶႂ်ႈယုမ်ႇၵဝ်ႁင်းၵူၺ်းသူၵူၺ်းလူး။ ႁိူၺ်း မၼ်းပဵၼ်ၵႂႃႇလႆႈၸိူင်ႉႁိုဝ်လႃႇၼႆ ၵွႆၶီႈဢဝ်ပေႃးၼၼ်တႄႉ။ ႁိူၺ်း ပေႃးႁဝ်းပဵၼ်ၸိူင်ႉႁိုဝ်ၽွင်ႈၶႃႈ ဝူၼ်ႉထိုင်ဝႃႈတေပဵၼ်လွင်ႈသုၵ်ႉယုင်ႈၸိူင်ႉၼႆ ၶႂၢမ်းဢၼ်ၶႃႈဢိတ်းၼႃႇၶႃႈၼၼ်ႉ မႃးထိုင်ပဵၼ်ဢိတ်း ထိုင်တီႈႁဵတ်းႁႂ်ႈပေႃႈႁဝ်းလႆႈတုၵ်ႉၶၶၢၼ်ၸႂ်ၸိူင်ႉၼႆၼႆႉ လွင်ႈၼႆႉၶႃႈတေၵေႃႈၶပ်းၶိုင်ၵၢၼ်ၵူၺ်းၶႃႈ။ ဢိူဝ်ႈ ၼၼ်ႉတႄႉပဵၼ်လုၵ်ႈၼွင်ႉမႂ်း မႂ်းၶႂ်ႈၵေႃႈႁဵတ်းယဝ်ႉလႃႈ ၵဝ်ဢမ်ႇႁူႉၸွမ်းမႂ်း။ ယၢမ်းၼၼ်ႉ မၼ်းၸၢႆးၵေႃႈၸင်ႇဝႃႈ ဢူဝ်း လႆႈၶႃႈ ပေႃးၸိူင်ႉၼၼ်ၵေႃႈ တင်ႈတႄႇဝၼ်းမိူဝ်ႈၼႆႉ သူပဵၼ်ၵူၼ်းႁဵတ်းၵၢၼ်တီႈၼႆႈၼႆႉ တေဢမ်ႇလႆႈမႃးႁဵတ်းၵၢၼ်ထႅင်ႈဝႃႈ။ မိူဝ်ႈၽုၵ်ႈမႃးၵေႃႈ မိူဝ်းႁဵၼ်းၶူဝ်းႁဵၼ်းလဵင်ႉမိူဝ်းသွင်ႇၼႃႇ။ သူဢမ်ႇၸႂ်ႈၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁဝ်းထႅင်ႈယဝ်ႉ။ မိူဝ်ႈၽူႈယိင်းၵေႃႉၼႆႉ လႆႈငိၼ်းၸိူင်ႉၼၼ်ၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ လွင်ႈတင်းသဵင်ႈတင်းမူတ်းၼႆႉ ပဵၼ်ၵူၼ်းၵေႃႉၼႆႉ ပႄႉလႅၼ်ႁဝ်းၵူၺ်းၼႆၼႃႇ။ မိူဝ်ႈယၢမ်းၼၼ်ႉ ပေႃႈလုင်းၵေႃႉၼၼ်ႉ သမ်ႉပေႃးသွင်ႇပႅတ်ႈယဝ်ႉၼႃႇ။ ႁိူဝ်ႉ မႂ်းၵွႆၶီႈယဝ်ႉ တၼ်းၵႂၢင်ႈလႂ်ၼႆႉမႃး။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈၶုပ်ႉၵူမ်ႈၼွမ်းဝႆႈလူင်း ႁဵတ်းၼၼ်ယဝ်ႉ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ မႂ်ႇသုင်ၶႃႈ။